တီႈၼႆႈၼႆႉ ပိူၼ်ႈၶၢႆယႃႈၼႃႇၼႄႇ။ ဢေႃႈ မႂ်ႇသုင်ၶႃႈ ၼင်ႈၵွၼ်ႇၶႃႈပီႈ။ ပဵၼ်သင်မႃးၶႃႈ။ ဢမ်ႇယူႇလီၶႃႈ။ ဢေႃႈ ပီႈပဵၼ်သင်မႃးၶႃႈ ဢမ်ႇယူႇလီၶႃႈၼႄႇ။ မေႃႁႃလူင် မေႃယႃလူင် ၸၢႆးၶမ်းသိုဝ်ႉ ပေႃးယႃႁၢႆ ပၼ် 1000၊ ပေႃးယႃဢမ်ႇႁၢႆ တေပၼ် 5000။ ၸွင်ႇၸႂ်ႈတႄႉႁႃႉ။ ၸႂ်ႈၶႃႈဢေႃႈ။ ဢူဝ်း ၸႂ်ႈတႄႉၶႃႈႁႃႉၼႆႉ။ ပေႃးယႃႁၢႆ တေပၼ် 1000၊ ပေႃးယႃဢမ်ႇႁၢႆ တေပၼ် 5000။ ပေႃးပဵၼ်ၸိူင်ႉၼၼ်တႄႉ ၶႂ်ႈယႃဢေႃႈ။ ၶႃႈၵေႃႈပဵၼ်မႃးလၢႆဝၼ်းယဝ်ႉၼႆႉ ပဵၼ်ဝတ်းႁၢႆပွၵ်ႈၼႆႉ။ ဢေႃႈ ပီႈၸိုဝ်ႈသင်ၶႃႈ။ ပီႈၸိုဝ်ႈလၢဝ်ၶိူဝ်းၶႃႈ။ ပေႃးၼၼ်ၵေႃႈ ၶႃႈတေဢွၼ်ၶဝ်ႈၵႂႃႇၺႃးမေႃယႂ်ႇတၢင်းၼႂ်းၶႃႈၼႃႈ။ ၵႂႃႇၸွမ်းၵၼ်ၶႃႈ။ ၶဝ်ႈမႃးၵွၼ်ႇၶႃႈ။ ၶဝ်ႈၵႂႃႇၼင်ႈတၢင်းၼႂ်းသုတ်းသုတ်းၶႃႈၼႃႈပီႈ။ တၢင်းၼႂ်းၼၼ်ႉၶႃႈ။ ဢေႃႈ ပဵၼ်ဢီႈသင်မႃးၶႃႈ။ ဢေႃႈၶႃႈ ယူႇလီမႃးၶႃႈဢေႃႈ။ ဢၼ်တႅမ်ႈဝႆႉတၢင်းၼႃႈၼၼ်ႉ ပဵၼ်လွင်ႈတႄႉယူႇႁႃႉၼၼ်ႉ။ ပေႃးယႃႁၢႆ တေပၼ် 1000၊ ပေႃးယႃဢမ်ႇႁၢႆ မေႃတေပၼ်ၶိုၼ်းၶႃႈ 5000ၼၼ်ႉ။ ဢေႃႈ ၸႂ်ႈတႄႉဢေႃႈ။ ၸႂ်ႈၽူႈမၢႆႁဝ်းလႆႈလၢတ်ႈၼႄဢေႃႈၼေႃႈ။ ဢေႃႈၶႃႈ။ ပေႃးၼၼ် သူသမ်ႉပဵၼ်သင်မႃးလႃႇ၊ ႁဝ်းတေလႆႈယႃပၼ်ႁႂ်ႈမၼ်းထုၵ်ႇ။ ၶႃႈဢမ်ႇယူႇလီဢေႃႈ။ ဢေႃႈ ဢမ်ႇယူႇလီမႃး သမ်ႉပဵၼ်သင်ၶႃႈလႃႇ။ ၵေႃႈၶႃႈဢမ်ႇယူႇလီဢႃႈ၊ ပေႃးၶႃႈယူႇလီ ၸွင်ႇၶႃႈတေမႃးႁႃမေႃႁိုဝ်။ ယူႇလီ ယူႇလီၵွၼ်ႇ။ မိူဝ်ႈလဵဝ်ၼႆႉ လၢတ်ႈၵႂၢမ်းဢမ်ႇပေႃးၶႂ်ႈႁူႉလူင် ဢဝ်ၽႃႈပိတ်းပၢၵ်ႇဢွၵ်ႇၼႆလႆႈႁႃႉ။ ႁဵတ်းၼႆဢိတ်းၵႃႈ ဢဝ်မူၵ်ႇႁူဝ်ၼႆႉလူင်းပႃးႁေ။ ၵမ်းၼႆႉတႄႉ တေထၢမ်ထႅင်ႈဢၼ်ၼႆႉ ယူႇလီမႃးၼႆႉ ပဵၼ်သင်ၵေႃႈ။ ၵေႃႈၶႃႈဢမ်ႇယူႇလီဢႃႈ၊ ၶႃႈတေႁူႉလႃႇ ၸွင်ႇၶႃႈၸႂ်ႈမေႃႁိုဝ်၊ ပေႃးၶႃႈဢမ်ႇယူႇလီ ၶႃႈမႃးႁႃမေႃၼႃႇ။ ႁဝ်းၶႂ်ႈထၢမ်ဝႃႈ ယူႇလီမႃးၼႆႉ မၼ်းပဵၼ်သင်ဢႃႈၼႆၵႃႈ။ မိူၼ်ၼင်ႇဝႃႈ ဢမ်ႇယူႇလီၸိူင်ႉၼၼ် မၼ်းမီးလၢႆမဵဝ်းလူး။ ၵိၼ်ဝၢၼ်ၼွၼ်းလပ်းႁႃႉ ၶႂ်ႈၶီႈၶႂ်ႈၶႃႈႁႃႉ ၶႂ်ႈယူၵ်ႉၶႂ်ႈတူတ်း ၶႂ်ႈႁၢင်ႈႁႃႉၼႆ ၸိူင်ႉၼႆ ႁဝ်းဝႃႈၼႆ။ မိူၼ်ၸိူင်ႉၼၼ်ၵႃႈ ဢမ်ႇၸႂ်ႈဝႃႈ ထၢမ်မေႃ မေႃတေႁူႉလႃႇ မေႃတေလႆႈယႃပၼ်ႁႂ်ႈမၼ်းလႆႈၼၼ်ႉၼႃႇ။ လၢတ်ႈမႃးတူၺ်းလူးဝႃႈ ၸႃႉၸိူဝ်းၼႆႉ သူပဵၼ်ဢီႈသင်ဢႃႈ။ ပေႃးဢမ်ႇလၢတ်ႈၼႄ မေႃတေႁူႉလႃႇ မေႃတေႁႂ်ႈယႃပၼ်လႆႈ။ ပေႃးမေႃထၢမ်မႃးၸိူင်ႉၼႆတႄႉ ၶႃႈၵေႃႈတွပ်ႇလႆႈၵႃႈ။ သူပ်းၶႃႈၼႆႉ ၶႃႈၵိၼ်သင်ၵေႃႈ ၵိၼ်ဢမ်ႇဝၢၼ် ဢမ်ႇႁူႉဢရသႃႇသင်သေဢိတ်းဢႃႈၼႆႉ။ ၸိူင်ႉၼႆ ၸွင်ႇယႃလႆႈၶႃႈႁႃႉ။ ဢေႃႈ လႆႈၵႃႈ။ တၢင်းပဵၼ်မဵဝ်းၼႆႉ ၵႆႉယႃငၢႆႈငၢႆႈၵူၺ်း။ ၼႆႉ မူၺ်လႅင်ဢွၼ်ႇ ဢဝ်ပၼ်ယႃမေႃတၢင်းလင်ၼႆႉလူး၊ သီလိူင်လိူင်ၼႃႇ ဢဝ်မႃးပၼ်မေႃလႄႈ။ ဢေႃႈၶႃႈ။ ၼႆႉၼႆႉ ယႃတႄႉ ဢဝ်မႃးတၢင်းလင်ၼႆႉၵူၺ်းၼေႃႈ၊ သီလိူင်ၼႆႉၼေႃႈ။ မႅၼ်ႈဢဝ်ဝႃႈၼႆႉ ပဵၼ်တၢင်းပဵၼ်မဵဝ်းၼႆႉလႄႈ တိုၼ်းယႃလႆႈ။ တေႁႂ်ႈသူၸၢမ်းၵိၼ်တူၺ်းၼႃႇ။ တေပဵၼ်မဵဝ်းၸိူင်ႉၼႆၼေႃႈ။ ၵိၼ်လႆႈလူး။ ၵိၼ်ၼႃႇ ၵိၼ်ၶဝ်ႈၵႂႃႇလႃႈ မၼ်းတၢႆ။ မေႃပၼ်ဢီႈသင်ၶႃႈၵိၼ်ၼႆႉ သူမ်ႈလႅမ်မိတ်း ဢေႃႈလူဝ်း မေႃၼႆႉ ပႅတ်ႉလႅၼ်ၶႃႈဝႆႉၼႆႉ။ ႁိူၺ်း ယႃႁႅင်းဢွၵ်ႇဝႆးၵႂႃႇ ဝႃႈၼၼ်တႄႉ။ ပၼ်မႃးလႄႈ ၵမ်းၼႆႉတႄႉ ႁူႉႁိုဝ် ပၼ်မႃး 1000 ၵမ်းၼႆႉတႄႉ။ ၵူၼ်းၸၢႆး ဢဝ်ငိုၼ်းၶႃႈလူး 1000။ ႁၢႆလီႁိုဝ်လႃႇ ၵမ်းၼႆႉ။ ၵမ်းၼႆႉ ပဵၼ်ၸိူင်ႉႁိုဝ်ၵေႃႈ မႃးႁႃမေႃထႅင်ႈၼႃႇ။ မိူဝ်ႈလႂ်ဢႃႈ ၵူႈ မေႃဢၼ် သူင်ႇၵူၼ်းပဵၼ်ၼႆၼေႃႈ။ ၵေႃႈသူင်ႇၵူၼ်းပဵၼ်ၼႆ။ ဢေႃႈၶႃႈ လႆႈၶႃႈ တၢင်းၼႆႉၶႃႈ။ ၵွႆႈမိူဝ်ႈၽုၵ်ႈမႃးၵွၼ်ႇ ၵေႃႈမႃးဢဝ်မႂ်ႇ ပွၵ်ႈၼႆႉ။ သုမ်းယၢၼ်ႇမေႃႈထႅင်ႈဢႃႈ။ ၽုၵ်ႇ ၶိုၼ်းမႃးဢဝ်မႂ်ႇ။ ဢေႃႈ မႃးထႅင်ႈယဝ်ႉၶႃႈ။ ဢေႃႈၶႃႈ။ ဢေႃႈ မၼ်းလႆႈပဵၼ်သင်မႃးၶႃႈလႃႇ၊ ၼင်ႈၵွၼ်ႇၶႃႈပီႈ။ ဢမ်ႇယူႇလီမႃးၶႃႈ။ ဢေႃႈ ပေႃးၼၼ်ၵေႃႈ ႁဝ်းၶဝ်ႈၵႂႃႇႁႃမေႃယႂ်ႇတၢင်းၼႂ်းၶႃႈၼေႃႈ။ ဢေႃႈၶႃႈ။ ၶႃႈ။ မႃးၶႃႈ ၵႂႃႇတၢင်းၼႂ်းၶႃႈ။ ႁိုဝ် မႃးထႅင်ႈဢေႈ ၼႆႉ မေႃဢွၼ်ႇ မႃးထႅင်ႈဢေႈ မၼ်းၼၼ်ႉၼႃႇ။ ဢေႃႈ ပဵၼ်သင်မႃး ဢမ်ႇႁူႉ။ ဢၼ်တီႈမေႃတႅမ်ႈဝႆႉတၢင်းၼႃႈၼၼ်ႉ တေဢမ်ႇပႆႇလႅၵ်ႈလၢႆႈၶႃႈႁိုဝ်။ ဢေႃႈ ဢၼ်တၢင်းၼႃႈပုၼ်ႉႁႃႉ။ ပႆ ၵေႃႈမိူၼ်ၵဝ်ႇဢၼ်ၼၼ်ႉ။ ပေႃးယႃႁၢႆၼႆ မေႃတေပၼ်မေႃ 1000 ၼႃႇ။ ပေႃးယႃဢမ်ႇႁၢႆၼႆ မေႃတေပၼ် 500 ၼၼ်ႉၼႃႇ မိူၼ်ၵဝ်ႇၵၼ် မိူၼ်မိူဝ်ႈဝႃး။ ၶႃႈၵေႃႈ ဢမ်ႇပေႃးယူႇလီထႅင်ႈၼႆႉ ပဵၼ်သင်ၵေႃႈဢမ်ႇႁူႉ မိူဝ်ႈလဵဝ်ၼႆႉ ၶႃႈဢမ်ႇပေႃးတွင်းဢီႈသင်လႆႈဢၼ်ၼႆႉ လူင်လူင်လိုမ်းလိုမ်းၵႂႃႇမူတ်းဢႃႈမေႃ ၸွင်ႇၸွႆႈၶႃႈလႆႈႁႃႉ။ ႁႃး လူင်လူင်လိုမ်းလိုမ်း ႁႃး ယႃလႆႈၵႃႈ။ ငၢႆႈထူၼ်ႈ ငၢႆႈထူၼ်ႈ ႁူၼ်ႁွၼ်ႇ ၼႆႉ ၵႂႃႇဢဝ်ယႃႁႃႉမႃးလူး ယႃသီလိူင်လိူင်ဝႃႈၼၼ်ႉ။ ၵမ်းၵွၼ်ႇ ၵမ်းၵွၼ်ႇ ယႃသီလိူင်လိူင်ၼၼ်ႉ ဢမ်ႇၸႂ်ႈ ဢၼ်မေႃပၼ်ၶႃႈၵိၼ်မိူဝ်ႈဝႃးႁိုဝ်လႃႇၼၼ်ႉ။ မိူဝ်ႈၼႆႉၵေႃႈ မေႃတေပၼ်ၶႃႈၵိၼ်ထႅင်ႈႁႃႉ သူမ်ႈမႃးသူမ်ႈ ၶႃႈဢမ်ႇၵိၼ်။ ဢေႃႈ မေႃဢၼ် မေႃဢၼ်မႃးလူး ၵဵပ်းငိုၼ်းႁႃႉလႆႈဢႃႈ ၼႃႈ ၵူၼ်းပဵၼ်တွင်ႉၶိုၼ်းဢဝ်ငိုၼ်း ၵိၼ်မိူဝ်ႈဝႃးၼၼ်ႉ မၼ်းမိူၼ်ႁိုဝ်ၼႆၵေႃႈ ၶိုၼ်းတွင်ႉၼေႃႈ ၸၢႆႇမႃးၵမ်းၼႆႉ 1000။ ႁဵၼ်းၼေႃႈ။ တၢင်းပဵၼ်သူၵေႃႈ သူတွင်းၶိုၼ်းၼႃႇ ၵမ်းၼႆႉ ၵႂႃႇမူၼ်ႈ မႃးသူင်ႇထႅင်ႈႁႃႉ ပဵၼ်သင်ၵေႃႈ မႃးႁႃမေႃထႅင်ႈၼႃႇ။ ႁိုဝ် မႃးထႅင်ႈဢေႈ။ မိူဝ်ႈၼႆႉ ပဵၼ်သင်မႃးႁႃမေႃထႅင်ႈလႃႇ။ ဢၼ်တီႈမေႃတႅမ်ႈဝႆႉၼၼ်ႉ တိုၵ်ႉမိူၼ်ၵဝ်ႇဝႆႉႁိုဝ်။ ႁိူၺ်း ႁိူၺ်း မေႃမီးၼႆႉ တူၺ်းဢိတ်းၼေႃႈ။ မိူဝ်ႈၼႆႉ ပဵၼ်သင်မႃးဢမ်ႇႁူႉ။ ဢေႃႈ တၢင်းၼႆႉႁႃႉ။ ပဵၼ်သင်မႃး ႁမ်ႉဝၢႆႇၵႂႃႇတၢင်းပုၼ်ႉၼႃႇ မေႃမီးၼႆႉ။ ပႆႇႁႃမေႃၼႆႉၵႃႈ။ မိူဝ်ႈလဵဝ်ၼႆႉ ၶႃႈပဵၼ်သင်ၵေႃႈဢမ်ႇႁူႉ တႃၵေႃႈဢမ်ႇပေႃးၶႅၼ်းလီ လၢႆးလၢႆးလဵၼ်ႈလဵၼ်ႈသဵင်ႈဢေႃႈ။ မေႃၸွင်ႇယႃလႆႈႁႃႉ။ သုမ်းဢႃႈ သုမ်းဢႃႈ ပၼ်ၼႆႉတႄႉ မေႃဢၼ်ၼႃႇ။ ၶႃႈၵေႃႈဝႃႈ ပေႃးတၢမ်ႁၼ်တႄႉ ယႃႇ ယႃႇပၼ်ၼေႃႈ။ ပၼ်ႁေ 500 ၼႆၼႃႇ။ 500 ဢေႃႈ။ ပၼ်ႁေ ဝႆႉ 500။ ဢၼ်ၼႆႉၼႆၼႃႇ 500 ဢမ်ႇၸႂ်ႈလၢႆးယဝ်ႉ။ ဢၼ်ၼႆႉ ဢမ်ႇၸႂ်ႈဝႃႈ 100 ၵူၺ်းလႃႇၼႆႉ။ မၼ်းႁဵတ်းႁိုဝ်ၵႂႃႇပဵၼ်ဝႃႈ 500 လႃႇ။ မေႃၼႆႉ ၼႃႇလီဝႃႈၼႆႉမႃး ၶီႈပႅတ်ႉၶီႈလႅၼ်ၵႄႈလူင်ၼႆႉ။ ဢီႈလီ ယိၼ်းၸူမ်းၸွမ်းဢႃႈၶႃႈၼႃႈ။ တႃသူၶိုၼ်းမႃးႁၼ်ၶိုၼ်းယဝ်ႉ။ ၸၢႆႇမႃးၶႃႈ 100။ ႁႃး သုမ်းထႅင်ႈၼႆႉ မႃးၵမ်းလဵဝ်ၵေႃႈ သုမ်းတိၵ်းတိၵ်းလႃႈ။ ဢမ်ႇပေႉၸဝ်ႈငိုၼ်းလႄႈ ၸၢႆးၵႃႈလႆႈၶၢမ်ႇသုမ်းယဝ်ႉ။ တႃလမ်သူတူၺ်းငိုၼ်းတူၺ်းၶမ်း ႁူဝ်ၸႂ်သူၸွမ်းငိုၼ်းၸွမ်းၶမ်း ပွႆႇတမ်းဝၢင်းၸၢႆးဝႆ သေၸွမ်း